လုင်းၶႃႈ။ မီးၼႂ်းၸုမ်း ၶႂ်ႈလၢတ်ႈၶၢဝ်ႇဝႃႈ သူတေပၢႆႈသင် သူဢမ်ႇတိုၵ်းလႃႈ ၵွင်ႈသူၼၼ်ႉ ၶႃႈဝႃႈၼႆ။ ႁၢႆႉမိူၼ်သူမၼ်းတိုၵ်းတႆးလႄႈ ၶႃႈဝႃႈၼႆၵွၼ်ႇၼေႃႈ မိူဝ်ႈၵႆႈၼေႃႈ။ မီးသိုၵ်းႁၢၼ်ၵေႃႉၼိုင်ႈ တီႈယူႇၼႂ်း SSPP ဢၼ်သူႁဵတ်းသိုၵ်းၼႆႉ ၵဝ်ပၼ်ႁႅင်းယူႇ သမ်ႉၼႆ ၵဝ်ယုၵ်ႉယွင်ႈၼမ်ႉၸႂ်သူ ဢၼ်လိူဝ်ၼႃႈတီႈသူလႄႈ သူႁဵတ်း ၵဝ်ၵေႃႈပၼ်ႁႅင်းယူႇ။ ဢၼ်သူႁၢႆႉၼႆႉ ႁႂ်ႈႁူႉၸၵ်းတီႈႁၢႆႉ ၵဝ်ၶႃႈၶႂ်ႈလၢတ်ႈၸိူင်ႉၼႆ။ ၵဝ်ၶႃႈဢမ်ႇၸႂ်ႈဝႃႈ သူၺႃးမႄးသူ ၵဝ်သႄႉတႆး ၼႄတႆး သိုၵ်းတႆး ပိူၼ်ႈမႃးတပ်ႉလမ်းသိုၵ်းတႆး မႂ်းသမ်ႉၵႂႃႇသႄႉ ဢၼ်ၼၼ်ႉ မႂ်းဢမ်ႇယွင်ႈ ဝႃႈၼၼ်။ ယူႇၵုမ်ႇသႄႉသိုၵ်းတႆး တီႈသူပႆငိူဝ်ႈ ဢၼ်ၼၼ်ႉ လၢတ်ႈၸိူင်ႉၼႆမႃး။ ၵဝ်ၶႃႈလႆႈလၢတ်ႈၼႄဝႃႈ ၵဝ်ၶႃႈဢမ်ႇလႆႈငိူဝ်ႈ၊ သူၵေႃႈဢမ်ႇလႆႈငိူဝ်ႈ၊ ၵူၺ်းၵႃႈ ၵူၼ်းလူင်သူငိူဝ်ႈ။ ပွင်ႇၸႂ်ပၼ်ဢိတ်းၼိုင်ႈ။ ႁဵတ်းသင်လႃႇၼႆ ပေႃးႁၢႆႉၼႆ ႁဝ်းတေႁၢႆႉတေႃႇပိူၼ်ႈၼႃႇ၊ ယႃႇပေႁၢႆႉတေႃႇၵူၼ်းၼႂ်းႁိူၼ်းၼႂ်းယေး၊ ယႃႇပေႁၢႆႉတေႃႇၶိူဝ်းလဵဝ်ၵၼ်၊ ယႃႇပေႁၢႆႉတေႃႇပေႃႈမႄႈၵူၼ်းၼၼ်ႉၵူၼ်းမိူင်းႁဝ်း၊ ယႃႇပေတဵၵ်းတဵင်ပေႃႈမႄႈၵူၼ်းမိူင်းတႆးႁဝ်း။ သူၶႂ်ႈလႆႈမၢၵ်ႇႁူဝ်ၸႂ်ၵူၼ်းမိူင်း သူလူဝ်ႇႁဵတ်းလီတေႃႇၵူၼ်းမိူင်း၊ ဢမ်ႇၸႂ်ႈသူတေၸႂ်ႉပၢၵ်ႇၵွင်ႈမႃးတဵၵ်းဢဝ်ၼဵၵ်းဢဝ်၊ ၸႂ်ႉပၢၵ်ႇၵွင်ႈ ၸႂ်ႉဢမ်းၼၢတ်ႈပၢတ်ႇယႂ်ႇမႃး တဵၵ်းဢဝ်ၼဵၵ်းဢဝ် ႁႂ်ႈပိူၼ်ႈယွမ်းသူ ႁႂ်ႈပိူၼ်ႈၵူဝ်သူၼႆႉ သူဢမ်ႇလႆႈႁူဝ်ၸႂ်ၵူၼ်းမိူင်း။ မီးတီႈၵူၼ်းလႃႇမၼ်းၼႃႇ၊ ပိူၼ်ႈယူႇၵၼ်ၼၼ်ႉ ပိူၼ်ႈၶႂ်ႈလႃႇမႃး ၶႂ်ႈလႃႇ ပိူၼ်ႈၸင်းမႃးၸင်း ပိူၼ်ႈၸင်းလႃႇ ပေႃးလႃႇသူၵေႃႈ ဢဝ်မိူဝ်းယၢင်ႈၽႆးၼႃႇ၊ ဢဝ်ယၢင်ႈၽႆး တမ်ႇလိူင်မုၼ်ၸဝ်ႈၵျွင်းယွႆႈ တင်းၵွႆလူး။ သူၵေႃႈယွမ်းႁပ်ႉဢဝ်လူး၊ ၵူၼ်းလူင်သူမႃးယွမ်းႁပ်ႉဢဝ်လူး။ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်လႂ်ယွမ်းလႆႈတႆး 11 ၵေႃႉ ၶူဝ်းလၢႆး သူၵေႃႈယိုဝ်းပႅတ်ႈ မတ်ႉပႄႉပႄႉ ယိုဝ်းပႅတ်ႈႁႂ်ႈၼၼ်ၼႃႇ။ ဢၼ်ၼၼ်ႉၼႆႉ ပဵၼ်တၢင်းႁၢႆႉတီႈပႅတ်ႈလၢႆဢႃႈ။ ၵဝ်ၶႃႈၶႂ်ႈလၢတ်ႈၸိူင်ႉၼၼ်၊ ပဵၼ်တၢင်းႁၢႆႉတီႈႁၢႆႉတေႃႇၵူၼ်းၼႂ်းႁိူၼ်းၼႆႉ ႁၢႆႉတေႃႇၶိူဝ်းၸဝ်ႈၵဝ်ႇၼႆႉ ႁဵတ်းသင်ပေႃးပိူၼ်ႈႁဝ်းၸမ်ႁၢႆႉ။ ဢၼ်သူတိုၵ်းလႆႈမိူဝ်ႈၼႆႉၵေႃႈ ၵဝ်ၵၢင်ႉဝၢတ်ႇၸဵပ်း 20 ပၢႆ တၢႆသွင်ၵေႃႉ။ လွင်ႈၼႆႉၵေႃႈ ယုၵ်ႉယွင်ႈၼမ်ႉၸႂ်၊ ၵဝ်ၶႂ်ႈႁႂ်ႈသူႁဵတ်းၼႆ ၵဝ်ဢမ်ႇၸႂ်ႈသုတ်းတွင်းမုင်ႈမွင်း ႁႂ်ႈသူပၢႆႈ ႁႂ်ႈသူၼႄၵွင်ႈၼႄႁႅၼ်ႇ ပိူဝ်ႈတေဢမ်ႇထၢင်ႇလဵၵ်ႉတႆးႁဝ်း။ ၵဝ်ၶႂ်ႈႁႂ်ႈ ဢမ်ႇၸႂ်ႈဝႃႈ ဢဝ်ၼႃႈတိူဝ်ႉလႄႈ တႆးတေႃႇတႆးတိုၵ်းၵၼ်ၼႆ ၶၢဝ်ႇဢၼ်ၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ လႆႈငိၼ်းလူင်လွင်ႈၼႆႉလီလီ။ ၶၢဝ်ႇမိူဝ်ႈလႂ်ၵေႃႈ ဢၢႆႈ CSS မႃးၵၢင်မၢၵ်ႇသဝ်း ဢၢႆႈ CSS ၼႆႉ ၶူဝ်းလၢႆးၼႆႉမႃးဢဝ်လႄႈ၊ ဢၼ်ၼႆႉ ၶူဝ်းလၢႆးၼႆႉမႃးဢဝ်လႄႈ။ ႁဝ်းမႃးယူႇၼႂ်းမိူင်းတႆး လၢႆးၶဝ်ဢုပ်ႇဝႆႉၼႆႉ တေႃႈလဵဝ်ၼႆႉ ႁဝ်းမႃးဢုပ်ႇဝႆႉၼႆႉ ၵဝ်ဢမ်ႇၶႂ်ႈငိၼ်းၵႂၢမ်းလၢတ်ႈၸိူဝ်းၼႆႉ။ ၵဝ်ၶႃႈဢမ်ႇပၼ်ႁႅင်းမၼ်း။ ႁဵတ်းသင်လႄႈ ပိူၼ်ႈဢမ်ႇၼမ်ငိူဝ်ႈႁဝ်း၊ ပိူၼ်ႈဢမ်ႇၼမ်ငိူဝ်ႈသူပႃး၊ ဢမ်ႇၼမ်ငိူဝ်ႈတႆးႁဝ်းမူတ်းဢႃႈ။ ပေႃးႁဝ်းတိုၵ်းၵၼ် ႁဝ်းယိုဝ်းၵၼ် ပိူၼ်ႈဢမ်ႇၼမ်ငိူဝ်ႈႁဝ်း။ ၼႃႈလဵၵ်ႉၵေႃႈ ၼႃႈလဵၵ်ႉယွၼ်ႉႁဝ်း ယွၼ်ႉသုမ်းသူၼႆႉ။ ၼႃႈလဵၵ်ႉၵေႃႈ ႁဵတ်းသင်လႃႇ ပေႃးႁဝ်းၵုမ်ႇတိုၵ်းၵၼ် ယိုဝ်းၵၼ်လီလီ ပိူၼ်ႈၵေႃႈထၢင်ႇလဵၵ်ႉႁဝ်း၊ ပိူၼ်ႈဢမ်ႇၼမ်ငိူဝ်ႈႁဝ်းၼၼ်ႉၼႃႇ။ ဝႃႈ ဢၢႆႈၸိူဝ်းၼႆႉၶဝ်ၼႆႉ တီႈဝႃႈပၼ်ႁႅင်းသူၸိူဝ်းၼႆႉ မိူၼ်ၸိူင်ႉ ပေႃးတၢင်ႇပိူၼ်ႈဝႃႈ လူင်းပၼ်ႁႅင်းသူၼႆႉၵေႃႈ ပဵၼ်ၸၢဝ်းၶိူဝ်းပိူၼ်ႈ။ မိူၼ်ၸိူင်ႉ ပေႃးသူတိုၵ်းလႆႈၶူဝ်းလၢႆး တိုၵ်းလႆႈယၢင်ႇၼႆ ပိူၼ်ႈမႃးလူင်း မႃးပၼ်ႁႅင်းသူၼၼ်ႉ ပဵၼ်ယွၼ်ႉသင်လႃႇၼႆ ယွၼ်ႉပိူဝ်ႈဝႃႈ ပိူၼ်ႈၶႂ်ႈႁႂ်ႈႁဝ်းတိုၵ်းၵၼ် မီးၼမ်ႉၸႂ်ပိူၼ်ႈ မီးၼမ်ႉၸႂ်ႁၵ်ႉ။ ဢၢႆႈလွႆၶေႃး ဝၢင်းလၢႆးသူတ်းၼႆႉ ပိူၼ်ႈမႃးၵႆႉမၢၵ်ႇႁူဝ်ၸႂ် မီးသၢမ်သီႇၵေႃႉ ၵႂႃႇမႃးၵူတ်ႉၵၼ်။ ဢၼ်ၼၼ်ႉပဵၼ်ပိူၼ်ႈ ပိူၼ်ႈႁဵတ်းသင်လႃႇ ပိူၼ်ႈႁဵတ်းႁႂ်ႈႁဝ်း ပေႃးမၼ်းလၢတ်ႈ မႅၼ်ႈ မၼ်းၼႆႉၸႂ်ႈၼႆၼႃႇ ၼင်ႇႁိုဝ်ပေႃးတေလႆႈႁႅင်း မၼ်းတေမီးႁႅင်းၸႂ်လၢတ်ႈၵေႃႈ လၢတ်ႈသင်လႃႇ ၶဝ်ႈတၢင်းဝႆႉၼႃႇ ၵေႃႈၼႆ ပေႃးႁဝ်းၵုမ်ႇသႄႉၵၼ်ၼႄၵၼ် ႁဝ်းၵုမ်ႇတိုၵ်းၵၼ် ၽၼ်းၵၼ် ယိုဝ်းၵၼ် ၶဝ်ႈတၢင်းပိူၼ်ႈတဵမ်တဵမ် ၶဝ်ႈတၢင်းႁဝ်း ၶဝ်ႈလွၵ်းပိူၼ်ႈ ပိူၼ်ႈဝၢင်းဝႆႉ တမ်းဝႆႉ ပိူၼ်ႈႁႂ်ႈပဵၼ် မိူဝ်ႈၼႆႉ ပိူၼ်ႈယွပ်းႁူဝ်လေႃႇၵၼ်ၼေႃႈ ပႆႇႁူႉတူဝ်။ ၶိုဝ်း သူၵေႃႈၼႄၵၼ် ၼႄၵၼ် ၼႄၵၼ်မႃးၼႆႉ မိူဝ်ႈလဵဝ်ၵေႃႈ တႆးတေႃႇတႆးတိုၵ်းၵၼ် ဝႃႈမိူဝ်ႈသိုၼ်းၼႆႉ တႆးတေႃႇတႆးတိုၵ်းၵၼ် မၢတ်ႇၸဵပ်း တႆးတေႃႇတႆးတိုၵ်းၵၼ်ၼႆႉ ၸိုဝ်ႈမၼ်းၼႃႇ မၼ်းပဵၼ်ၸိုဝ်ႈမၼ်းၼႃႇ ပဵၼ်ၸိုဝ်ႈယွၼ်ႉၽႂ်လႃႇ ဢၼ်တၢင်းၼႂ်းမၼ်း ၸႂ်ႈသေတႃႉ သူၶူဝ်းမၼ်းပဵၼ်သႂ်လူး သူၶူဝ်းမၼ်းပဵၼ်သႂ် ၼႂ်းသၢမ်ၵူၵ်းၵေႃႈမီးၼေႃႈ ၼႂ်းသၢမ်ၵူၵ်းၵေႃႈမီး ယၢမ်ႈမီး ဢၼ်ၼၼ်ႉ ဢဝ်သိူဝ်ႈၶူဝ်းပၼ်သႂ် ပၼ်ထႁၢၼ်ၼႃႇ ပၼ်ၸူဝ်းယိၼ် ၵႂႃႇလူပ်ႉ ၵႂႃႇသူႈတင်းၶူင်ပဵင်းၶဝ်ၼၼ်ႉ မၼ်းပဵၼ်ၸိူင်ႉၼၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ၵဝ်ၶႂ်ႈႁႂ်ႈသူလႅတ်းၽွင်ႈ ႁႂ်ႈသူႁၢႆႉတေႃႇပိူၼ်ႈၽွင်ႈ ယႃႇပေႁၢႆႉတေႃႇၶိူဝ်း ၼႄၵွင်ႈၼႄႁႅၼ်ႇပိူၼ်ႈ ယႃႇပေလႅၼ်ႈပႅတ်ႈလီလီ မိူဝ်ႈသူဝႃႈထွႆပေႃးၼၼ်ႉၸႃႉ သီႇတပ်ႉၼႆႉၸႃႉၼႆ လႆႈၶၢဝ်ႇမႃးၼႆ တိုၵ်ႉၵေႃႈထွႆ တိုၵ်ႉထွႆၼႆ ႁႂ်ႈႁၢႆႉ မိူၼ်ႁဝ်းႁၢႆႉတေႃႇၵၼ်ၼႃႇ ႁၢႆႉတေႃႇပိူၼ်ႈၽွင်ႈ ႁဵတ်းၼၼ် ယွၼ်ႉႁဝ်းႁဵတ်းၼၼ်လႄႈ ပိူၼ်ႈတေ ႁဝ်းဢမ်ႇတိုၵ်းပိူၼ်ႈ မိူၼ်တင်းဝႃႈ ယၢမ်ႈ ဢဵၵ်ႉၵႂႃႇ ၸဝ်ႈၼၼ်ႉၵေႃႈ ယင်းဢၢမ်းၼႃႇ ၵေႃႈယင်းၵႂႃႇပၼ်ႁႅင်းမၼ်းၼႃႇ မိူၼ်ဢဵၵ်ႉၵႂႃႇ ဢဝ်ၵူၼ်းႁဝ်းၵႂႃႇပႂ်ႉလႆႈ ဢၼ်ဝႃႈၼၼ်ႉ ၸဝ်ႈၼၼ်ႉ ၵဝ်ၶႃႈဢမ်ႇတွင်းၸိုဝ်ႈဝႃႈ ဢၼ်မိူဝ်ႈၵဝ်ၵၢင်ႉၶဝ်ၽိတ်းဢၼ်ၼၼ်ႉ ၵႂႃႇပႂ်ႉၸိူဝ်းၵူၼ်းၸဝ်ႈၸိူဝ်း သူမႃးယွပ်းၵူၼ်းႁဝ်းၵၼ်လႆႈ သူလႆႈပွႆႇ ဢၼ်ဝႃႈၼၼ်ႉ ၵမ်းလိုၼ်းမႃး ပႃးၽိုၼ်မေႃၵၼ်တေႃႇၼႃႇ ဢၼ်ၼၼ်ႉလႄႈ ပွႆႇၽီမူတ်းယဝ်ႉ။ ဢၼ်ၼႆႉၶႃႈ ၵူၼ်းတၢင်းတႂ်ႈၼႆႉႁၢႆႉ၊ သူပဵၼ်ၵူၼ်းတၢင်းတႂ်ႈ သူၵေႃႈႁၢႆႉ၊ ၵဝ်ၵေႃႈႁူႉ ၵဝ်ၵေႃႈပွင်ႇၸႂ်။ ၵူၺ်းတၢင်းၼိူဝ်မၼ်းလႆႈၵႂၢမ်းသင်ႇမႃး ၵဝ်ၶႃႈပွင်ႇၸႂ်။ ၵဝ်ပၼ်ႁႅင်းယူႇ ၵူၼ်းလုၵ်ႉၽိုၼ်ႉ ၵဝ်ဢမ်ႇၸႂ်ႈ ဢၼ်ၵဝ်လႃႇၵူၼ်းၼႆႉ ၵဝ်ဢမ်ႇၸႂ်ႈလႃႇတင်းမူတ်းၼႃႇ၊ ၵဝ်လႃႇၵေႃႉဢၼ်ပဵၼ်ႁူဝ်ၼႃႈၼႆႉ မၼ်းငိူင်ႉဢႃႈ။ တၢင်းတႂ်ႈမၼ်းလိူဝ်လႆႈၵႂၢမ်းသင်ႇၵေႃႈႁူႉ၊ ပေႃးၵႂၢမ်းသင်ႇမၼ်းမႃး မၼ်းၸၢင်ႈယိုဝ်း။ ၵဝ်ၶႃႈၵေႃႈ ပွင်ႇၸႂ်ၼိူဝ်မၼ်းယူႇ လွင်ႈၼႆႉ။ ၵူၺ်းၵႃႈဝႃႈ သင်ဝႃႈ သူဝူၼ်ႉလိုၵ်ႉလိုၵ်ႉ ဢၼ်ၵဝ်ၶႃႈလၢတ်ႈၼႆႉ သူၵႂႃႇၵဵပ်း ဢႄႇဝူၼ်ႉဢဝ်လီလီၼႆ သူတေပဵၼ်ႁႅင်းၸႂ် ပဵၼ်ႁႅင်းၸႂ် ပုၼ်ႈတႃႇသူႁဵတ်းလႃႇ ပုၼ်ႈတႃႇတေဝႃႈတိုၵ်းပိူၼ်ႈ။ မၼ်းလၢတ်ႈၼႆႉ မၼ်းၸႂ်ႈတႄႉၼႆႉ ၵူႈဝၼ်းၼႆႉ ႁတ်းၶၢဝ်ႇမိူဝ်ႈလႂ် တႆးမိူဝ်ႈလႂ်ၵေႃႈ လႆႈၶၢဝ်ႇဝႃႈ ႁဝ်းတိုၵ်းၵၼ်တိၵ်းတိၵ်းၼႆႉ မၼ်းတေဝူၼ်ႉ မၼ်းတေဝူၼ်ႉၸိူင်ႉၼႆ။ ပေႃးၵူၼ်းမေႃဝူၼ်ႉ ပေႃးၵူၼ်းလႅတ်း ဢဝ်ၸႂ်တူၺ်းပႃး ယႃႇဢဝ်တႃတူၺ်းယၢင်ႇလဵဝ် ဢဝ်တႃတူၺ်း ဢဝ်တေႃးသ မေႃးႁတူၺ်းၼႆႉ တေဢမ်ႇလႆႈတၢင်းႁူႉသင် တူၺ်းၵေႃႈ တူၺ်းလႄႈဝူၼ်ႉၵေႃႈၸွမ်း။ တၢင်းၵဝ်ၶႃႈလၢတ်ႈၼႆႉၼႃႇ ၵဝ်ၶႃႈလၢတ်ႈၼႆႉဝႃႈ မၼ်းပဵၼ်တႄႉဝႃႈ ၵဝ်ၶႃႈလၢတ်ႈၼႆႉ ၶဝ်ၵေႃႈလၢတ်ႈလူး ပေႃးၵဵဝ်ႇၶဝ် ၵူၼ်းၼိုင်ႈၵေႃႈဢမ်ႇၵဵဝ်ႇ ၵူၼ်းသွင်ၼႆႉ ၵူၼ်းသွင်မီးသီႇၵေႃႉ ၸိူဝ်းၼႆႉပဵၼ်ၼိုင်ႈလၢႆ ၵေႃႈဝူၼ်ႉပွင်ႇဝႃႈ ၵူၼ်းၵဵဝ်ႇမၼ်းၼမ် ႁဝ်းၼႆႉပဵၼ်ပရႃႉၶျႃးထိပတႆးဢႃႈ ႁဝ်းၵေႃႈတွပ်ႇ ပေႃးဝႃႈၶႃႈဢမ်ႇၵဵဝ်ႇ ပိူၼ်ႈၵဵဝ်ႇၶႃႈၼမ် ပိူၼ်ႈပၼ်ႁႅင်းၶႃႈဢေႇ ပိူၼ်ႈပၼ်ႁႅင်းၶႃႈဢေႇ ပိူၼ်ႈၸင်းၶႃႈၼမ် ၶႃႈၵေႃႈတေၵိုတ်း ၶႃႈၵေႃႈလၢတ်ႈလူး။ ၵွပ်ႈပိူဝ်ႈၸိူင်ႉၼႆ ၵူၼ်းပၼ်ႁႅင်းၵေႃႈမီးတင်းၼမ် ၵူၼ်းဢၼ်ၼၼ်ႉၵေႃႈ ၶႃႈၵေႃႈတေသိုပ်ႇလၢတ်ႈဢႃႈ ၼၼ်ႉၶႃႈလၢတ်ႈၼႆႉ မၼ်းပဵၼ် ပေႃးမၼ်းပဵၼ်တႄႉၵေႃႈ ၵူၼ်းယုၵ်ႉမိုဝ်းမၼ်းၵေႃႈၼမ် ၵူၼ်းပၼ်ႁႅင်းၵေႃႈၼမ်။ ၵေႃႈ ဢၼ်ႁဝ်းလၢတ်ႈၼႆႉ မၼ်းၸႂ်ႈဝႃႈ ႁဝ်းသႄႉသိုၵ်းတႆး ဢမ်ႇၸႂ်ႈ ႁဝ်းလၢတ်ႈႁႂ်ႈသူပွင်ႇၸႂ် ၼႂ်းၸုမ်းၶႃႈၼၼ်ႉ ႁႂ်ႈသူပွင်ႇၸႂ် ဝူၼ်ႉဢိတ်းၼိုင်ႈ။ ပေႃးၶႃႈလၢတ်ႈယၢဝ်းၼႆ ၵူၼ်းမၼ်း ဝီႇတီႇဢူဝ်ႇမၼ်းပေႃး မၼ်းတေ ၵူၼ်းတူၺ်းပေႃးမီး မၼ်းတေသဵင်ႈၵႃႈၼႅတ်ႉၼမ်။ ၵွပ်ႈပိူဝ်ႈၸိူင်ႉၼႆ ၶႃႈတေလၢတ်ႈမွၵ်ႈ ၵိူၼ် 7 ၼႃးထီး မၢင်ပွၵ်ႈ 10 ၼႃးထီး တိူဝ်ႉၵေႃႈ 11 12 ၶႃႈတေလၢတ်ႈမွၵ်ႈၼၼ်ႉၵူၺ်း။ ဢဝ်ပွတ်းပွတ်းလီၵႂႃႇၼေႃႈ မႂ်ႇသုင်ၶႃႈ။ ၼႆႉလၢတ်ႈႁႂ်ႈသူပွင်ႇၸႂ်ၼႃႇ ဝူၼ်ႉလိုၵ်ႉလိုၵ်ႉ။ ၸဝ်ႈၵေႃႉႁၢၼ် SSPP ဢၼ်သူတိုၵ်းၵူဝ်းၵၢင်ႉမႃးၼႆႉ ၵေႃႈပၼ်ႁႅင်းၸႂ် ၵူဝ်းၵၢင်ႉၼႆႉ ၶဝ်ၵႅမ်ႈၼႃႇ ၶဝ်ဢၢႆႈၶႄႇၵျီးႁေႃးၸီးၸိူဝ်းၼႃႇ။ မၢၼ်ႈလိုပ်ႈၶဝ်ၵေႃႈၼႆ မၢၼ်ႈလိုပ်ႈၶဝ် ၶဝ်ဢမ်ႇၵိၼ်ၼႃႈ ပႆႇၶႂ်ႈမႃးလိုပ်ႈသူၼၼ်ႉၼႃႇ ဝႃႈၼႆ။ သူလူဝ်ႇပွင်ႇၸႂ်ဝႃႈ သူတႃႇပၼ်ၶဝ်လဵဝ် ယႃႇပေယွမ်း။ ပေႃးသူထွႆလႆႈ ပိူၼ်ႈလႃႇႁူဝ်သူတႄႉၵႃႈ။ ၼႆႉလႃႇ ဢမ်ႇၸႂ်ႈ ပေႃးတႆးႁဝ်း ဢမ်ႇတိုၵ်းၵူႈလူး ပေႃးပိူၼ်ႈႁဝ်းဢမ်ႇထွႆၼႃႇ ႁဝ်းယွမ်း ပိူၼ်ႈယွမ်းမၼ်းလီလီ ဢၼ်လႄႈ ၵၼ်ႇတေႃးၸိူဝ်းၼၼ်ႉၵေႃႈ သုမ်းၼႃႈသုမ်းတႃမူတ်းယဝ်ႉ။ ဢဝ်ဝူၼ်ႉဢိတ်းၶႃႈ မႂ်ႇသုင်ၶႃႈ။